မႂ်ႇသုင်ထိုင်ပီႈၼွင်ႉ ၸိူဝ်းပၼ်ႁႅင်းၶွင်ႇၶၢဝ်ႇသဵင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 11 3 လိူၼ် ပီ 2025 ငဝ်းလၢႆးတၢင်းမိူင်းသၢၼ်မီး ၵႃႉလၵ်ႉတၢင်ႇမႆႉ သူင်ႇၵႂႃႇၸူးမိူင်းၶႄႇ ဢွၵ်ႇယူႇၵူႈၶမ်ႈ။ လႆႈႁူႉၶၢဝ်ႇၸွမ်းၵူၼ်းၼႂ်းပိုၼ်ႉတီႈ မိူဝ်ႈဝၼ်းထီႉ 13 လိူၼ် ပီ 2025 ၼႂ်းၸႄႈဝဵင်းမိူင်းသၢၼ် မိူင်းတႆးပွတ်းဢွၵ်ႇၶူင်း ပေႃးထိုင်ၵၢင်ၶမ်ႈၵၢင်ၶိုၼ်းမႃး ပေႃးဝႃႈၼႆ မီးၵႃႉလၵ်ႉတၢင်ႇမႆႉဢွၵ်ႇၵႂႃႇ ပေႃးႁွတ်ႈၸွမ်းတႃႈၸွမ်းတၢင်း တီႈဢၼ်မီးၵဵတ်ႉလၢၼ်ႇၸိူဝ်းၼၼ်ႉ ၼိုင်ႈလမ်းတေလႆႈပၼ်ငိုၼ်း 210 သႅၼ် တေႃႇထိုင် 300 ဝႃႈၼႆ။ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇမႄႈၼမ်ႉၶွင်ဝႃႈ ၽၢႆႇဢွၵ်ႇၶူင်း ၼႂ်းဢိူင်ႇမိူင်းၵၢၼ်း ၸႄႈတွၼ်ႈမိူင်းတူၼ်လႄႈ မႆႉဢၼ်ဢွၵ်ႇတၢင်းမႄႈၼမ်ႉၸိၼ်း ၼႂ်းၸႄႈဝဵင်းမိူင်းသၢၼ် တွၼ်ႈတႃႇတေဢွၵ်ႇမႃးၸိူဝ်းၼၼ်ႉ လုၵ်ႉဢဝ်တၢင်းမိူင်းသၢၼ် မႃးတၢင်းမိူင်းၶဝ်ႈ တေႃႇထိုင်တႃႈၶီႈလဵၵ်း လႆႈဢဝ်ငိုၼ်းသိုဝ်ႉတၢင်းမႃး လႆႈသဵင်ႈ 110 သႅၼ် ဝႃႈၼႆ။ မိူဝ်ႈဝၼ်းထီႉ 11 3 လိူၼ် ပီ 2025 ယၢမ်းႁူဝ်ၶမ်ႈ ၵႃး 10 လေႃႉတၢင်ႇမႆႉသၢမ်လမ်း ဢွၵ်ႇမႃးသေ မိူဝ်ႈႁွတ်ႈၸွမ်းၵဵတ်ႉၸွမ်းလၢၼ်ႇ ဢၼ်လႆႈပၼ်ၶႃႈၶၼ်မႃးၼၼ်ႉ တေမီးယူႇမွၵ်ႈၵၼ်ၼႆႉၼိုင်ႈ မၢင်တီႈၵေႃႈ တေလႆႈပၼ်ၵႂႃႇ ၸွမ်းၼင်ႇၶဝ်တုၵ်းယွၼ်းၼၼ်ႉ ၵႃးၼိုင်ႈလမ်းလႂ် လႆႈပၼ် 210 သႅၼ် တေႃႇထိုင် 300 သႅၼ်ၵေႃႈမီးယဝ်ႉ ဝႃႈၼႆ။ ၵူၼ်းမိူင်းပိုၼ်ႉတီႈလၢတ်ႈၼႄဝႃႈ ၽၢႆႇမိူင်းၶႄႇ ႁပ်ႉသိုဝ်ႉမႆႉၵႃႈယႂ်ႇၶၼ်လူင် ၸိူင်ႉၼင်ႇ မႆႉမွၵ်ႇသွမ်ႇ မႆႉသၵ်းၶဝ်ၸိူဝ်းၼႆႉ။ ယွၼ်ႉၼၼ် ၸင်ႇမီးၵူၼ်းလၵ်ႉတႅပ်းမႆႉ သူင်ႇၶဝ်ႈၸူးမႄႈၼမ်ႉၶွင် ၶဝ်ႈတၢင်းမိူင်းၶႄႇယူႇယဝ်ႉ။ လုၵ်ႉဢဝ်တၢင်းမႄႈၼမ်ႉၸိၼ်း ၶဝ်ႈတၢင်းမိူင်းသၢတ်ႇ ၵႂႃႇတၢင်းမိူင်းၶူၵ်ႉ ထိုင်မိူင်းပဵင်း ၶဝ်ႈတၢင်းမိူင်းယွင်း ၸင်ႇလႆၶဝ်ႈၵႂႃႇတၢင်းမိူင်းၶႄႇယူႇယဝ်ႉ။ ၵူၼ်းမိူင်းသၢတ်ႇၵေႃႉၼိုင်ႈ လၢတ်ႈၼႄဝႃႈ ၼႂ်းၸႄႈဝဵင်းမိူင်းသၢတ်ႇၼႆႉ ယွၼ်ႉပိူဝ်ႈဝႃႈ မီးၵူၼ်းလၵ်ႉတႅပ်းမႆႉလႄႈ ႁဵတ်းႁႂ်ႈတၢင်းလႆႈလူႉလႅဝ်သေ ပိၵ်ႉသမ်ႉဝႃႈ တၢင်းလူႉလႅဝ်ၵႂႃႇသေတႃႉၵေႃႈ ဢမ်ႇမီးၵူၼ်းလုမ်းလႃး ၶိုၼ်းမီးတၢင်းပၼ်ၶိုၼ်း ဝႃႈၼႆ။ ၽၢႆႇၽူႈမီးပုၼ်ႈၽွၼ်းလႄႈ ၽၢႆႇပႃႇမႆႉၶဝ်ၵေႃႈ ႁဵတ်းၵႅင်ႈဢမ်ႇႁူႉဢမ်ႇႁၼ်သေ မႅၼ်ႈၸႂ်ၵၼ်တင်း ၵူၼ်းလၵ်ႉတႅပ်းမႆႉၶဝ်တႄႉတႄႉယဝ်ႉ ဝႃႈၼႆ။ တၢင်းမႄႈၼမ်ႉၸိၼ်း ၵူၼ်းလၵ်ႉတႅပ်းမႆႉသၵ်းလႄႈ မႆႉမွၵ်ႇသွမ်ႇၶဝ်ၸိူဝ်းၼႆႉ တေႃႇထိုင်မိူဝ်ႈလဵဝ် တိုၵ်ႉမီးယူႇ ဝႃႈၼႆ။ တွၼ်ႈတႃႇၸိုင်ႈမိူင်း ဢမ်ႇမီးၽွၼ်းလီသေဢမ်ႇၵႃး တွၼ်ႈတႃႇၵူၼ်းမိူင်းသၢတ်ႇႁဝ်းၵေႃႈ ဢမ်ႇမီးၽွၼ်းလီသင် ယွၼ်ႉပိူဝ်ႈဝႃႈ ၽၢႆႇၽူႈမီးပုၼ်ႈၽွၼ်း ဢၼ်ၵုမ်းၵမ်ယူႇၼႂ်းၸႄႈဝဵင်းမိူင်းသၢတ်ႇၸိူဝ်းၼႆႉ ႁူမ်ႈၵၼ်ၵိၼ်ယူႇယဝ်ႉ ဝႃႈၼႆ။ တႄႇဢဝ်ပီ 2021 မႃး ဝၢႆးသေ ၶွင်ႇသီႇသိုၵ်းမၢၼ်ႈၶဝ် သိမ်းဢမ်းၼၢတ်ႈၸိုင်ႈမိူင်းယဝ်ႉ ၼႂ်းၸႄႈဝဵင်းမိူင်းသၢတ်ႇလႄႈမိူင်းတူၼ် ၼႂ်းမိူင်းတႆးပွတ်းဢွၵ်ႇၶူင်း မီးလွင်ႈတုမ်ႉတိူဝ်ႉသၽႃႇဝလႄႈ လွင်ႈၶုတ်းၶမ်းထႅင်ႈလူးၵွၼ်ႇ ဝႃႈၼႆ။ လွင်ႈၶုတ်းႁႄႈလႄႈ လွင်ႈလၵ်ႉတႅပ်းမႆႉ ၵိုင်ႉၵၢင်ႉပုင်ႈၶိုၼ်ႈသုင်မႃး ၽၢႆႇတၢင်းမိူင်းၶႄႇၶဝ်ၵေႃႈ မီးၸၢဝ်းၶိူဝ်းၶႄႇၶဝ် ၶဝ်ႈမႃးထႅင်ႈတင်းၼမ် မိူၼ်ၸိူင်ႉၼင်ႇ ၼႂ်းပိုၼ်ႉတီႈ ၽၢႆႇၽူႈမီးပုၼ်ႈၽွၼ်းလႄႈ ပႃးၸဵမ်ပျီႇတူႉၸိတ်ႉၶဝ်ၸိူဝ်းၼႆႉ ႁူမ်ႈႁွမ်းၵၼ်သေ ႁဵတ်းသၢင်ႈၵႂႃႇယူႇယဝ်ႉ။ ပေႃႈမႄႈၵူၼ်းမိူင်း ၼႂ်းမိူင်းသၢတ်ႇလႄႈမိူင်းတူၼ် ၼႂ်းမိူင်းတႆးပွတ်းဢွၵ်ႇၶူင်း ဢမ်ႇလႆႈသမ်ႇၽွၼ်းလီမၼ်းသေဢမ်ႇၵႃး ပၢႆတုမ်ႉတိူဝ်ႉပႃးသၽႃႇဝႁိမ်းႁွမ်း ယွၼ်ႉပိူဝ်ႈဝႃႈ ၶဝ်ၶုတ်းၶမ်းၶုတ်းႁႄႈ ၸိူဝ်းၼၼ်ႉ မီးလွင်ႈတုမ်ႉတိူဝ်ႉ ပႃးၸဵမ်ႁႆႈၼႃးသူၼ်ၶဝ်ထႅင်ႈလူးၵွၼ်ႇ ဝႃႈၼႆ။ ပိၵ်ႉသမ်ႉဝႃႈ ၵူၼ်းဝၢၼ်ႈၵူၼ်းမိူင်းၶဝ် တုၵ်းယွၼ်း ႁႂ်ႈၵိုတ်းလိုဝ်ႈ ၵၢၼ်ၶုတ်းၶမ်းၶုတ်းႁႄႈ ပႃးၸဵမ်လွင်ႈတႅပ်းမႆႉၸိူဝ်းၼႆႉၵေႃႈ ဢမ်ႇမီးၸုမ်းလႂ်ထွမ်ႇသေပွၵ်ႈ ဝႃႈၼႆ။ ၼႂ်းၼႃႈတီႈၸိူဝ်းၼႆႉ မၢၼ်ႈပႂ်ႉၵိပ်ႉပႂ်ႉလၢၼ်ႇ ပေႃးၶႂ်ႈပဵၼ်သထေးလိပ်းယဝ်ႉ ယွၼ်ႉပိူဝ်ႈဝႃႈ ၵၢၼ်ၶုတ်းၶမ်းလႄႈၶုတ်းႁႄႈ ပႃးၸဵမ်လွင်ႈတႅပ်းမႆႉၸိူဝ်းၼႆႉ ၵႂႃႇယူႇၵူႈၶိုၼ်းၵူႈဝၼ်း ဝႃႈၼႆ။ တွၼ်ႈတႃႇတေၶၢမ်ႈၵဵတ်ႉလၢၼ်ႇ ၼႂ်းၼႃႈတီႈၸိူဝ်းၼႆႉၵေႃႈ လႆႈပၼ်ငိုၼ်းၵႃႈယႂ်ႇၶၼ်လူင်သေ ၸင်ႇလႆႈၶၢမ်ႈၵႂႃႇယူႇယဝ်ႉ။ သင်ဝႃႈ ၽၢႆႇၶွင်ႇသီႇသိုၵ်းမၢၼ်ႈလႄႈ ၵူၼ်းဢၼ်ပႂ်ႉၸွမ်းၵဵတ်ႉလၢၼ်ႇၶဝ်ၸိူဝ်းၼၼ်ႉ ဢမ်ႇၵိၼ်သူးၵိၼ်လၢပ်ႈ ပေႃးဝႃႈၼႆၸိုင် တေဢမ်ႇမီးလွင်ႈပၼ်ႁႃၸိူဝ်းၼႆႉထႅင်ႈလူးၵွၼ်ႇ ဝႃႈၼႆ။ ယွၼ်ႉပိူဝ်ႈဝႃႈ ၶဝ်ႁူမ်ႈၵၼ်ၵိၼ်လႄႈ ၸင်ႇမီးလွင်ႈလၵ်ႉတႅပ်းမႆႉလႄႈ ပႃးၸဵမ်လွင်ႈၶုတ်းၶမ်း ၶုတ်းႁႄႈ ၼႂ်းမိူင်းသၢတ်ႇမိူင်းတူၼ်ၸိူဝ်းၼႆႉယူႇယဝ်ႉ။ ပိၵ်ႉသမ်ႉဝႃႈ လၢဝ်းပၢၼ်းၶႄႇၶဝ် လႆႈပၼ်ငိုၼ်းၵႃႈယႂ်ႇၶၼ်လူင်သေတႃႉၵေႃႈ ၼႂ်းၼႃႈတီႈၸိူဝ်းၼႆႉ ဢၼ်ၶဝ်မႃးလူင်းတိုၼ်းလၢင်းၸိူဝ်းၼၼ်ႉ မၼ်းၼမ်တႄႉတႄႉယဝ်ႉ။ ဢၼ်ၶဝ်မႃးတၢင်ႇၵၼ်ၼိုင်ႈၵမ်းၼၼ်ႉ ၼမ်သေၶွၼ်ႇဢၼ်ၶဝ်လႆႈပၼ်ၸွမ်းတၢင်း ပၢၵ်ႇပုၼ်ႈႁဵင်ပုၼ်ႈလူးၵွၼ်ႇ ဝႃႈၼႆ။ ၶၢဝ်ႇငၢဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၶဝ်တင်းသဵင်ႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မင်ႇၵလႃႇတဵမ်ထူၼ်ႈပၢၵ်ႇမၼ်ႈသေၵမ်း။ ယႃႇပေလိုမ်းတိတ်းတၢမ်းၶွင်ႇၶၢဝ်ႇသဵင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။